မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉဝၼ်းထီႉ 19 လိူၼ်ထူၼ်ႈ 11 2020 ၶႃႈ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 9 မူင်း 13 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇတေမီးသၢမ်ႁူဝ်ၶေႃႈၶၢဝ်ႇမႃးၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵႃးတၢင်ႇၵုၼ်ႇ ၵႃးတၢင်ႇၵုၼ်ႇ လႄႈ ၶၼ်ၵုၼ်ႇ ၵႃႉတၢင်းၶၢႆ တူဝ်းၶိုၼ်ႈသွင်ပုၼ်ႈ တီႈဝဵင်းမူႇၸေႊ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၸွႆႈထႅမ်ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ သိုၵ်းမၢၼ်ႈတင်းသိုၵ်းၶၢင် KIA သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းပၢင်သၢႆး ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ယႃႇလိုမ်း သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၵႃးတၢင်ႇၵုၼ်ႇ လႄႈ ၶၼ်ၵုၼ်ႇ ၵႃႉတၢင်းၶၢႆ တူဝ်းလိူဝ်ၶိုၼ်ႈသွင်ပုၼ်ႈ တီႈဝဵင်းမူႇၸေႊ။ ယွၼ်ႉဝႃႈ ၵႃးတၢင်ႇၵုၼ်ႇ ဢၼ်ၵိုတ်းပႂ်ႉ ၸႅၼ်ႇထႅဝ်ဝႆႉ တီႈၼႃႈၽၵ်းတူလၢၼ်ႇ ၶဝ်ႈဢွၵ်ႇမိူင်းၶႄႇၼၼ်ႉၼႃႇ မီးၸဝ်ႈၵႃးၵမ်ႈၽွင်ႈ မွၼ်းငိုၼ်းပၼ် ၽူႈမီးပုၼ်ႈၽွၼ်းၶဝ်လႄႈ ၶၼ်ၵႃးတၢင်ႇၵုၼ်ႇ တူဝ်းသုင်ႁႅင်းမႃးလိူဝ်ၵဝ်ႇသေ ဢမ်ႇၵႃး ၶၼ်ၵုၼ်ႇၵႃႉတၢင်းၶၢႆၵေႃႈ တူဝ်းၶိုၼ်ႈမႃးၸွမ်းၼႆယဝ်ႉ။ ၸဝ်ႈၵႃးတၢင်ႇၵုၼ်ႇၵေႃႉၼိုင်ႈလၢတ်ႈဝႃႈ ယွၼ်ႉဝႃႈ ၸဝ်ႈၵႃးၵမ်ႈၽွင်ႈလႄႈ ၵူၼ်းႁေႃႈၵႃးၵမ်ႈၽွင်ႈ ၵပ်းသိုပ်ႇၵၼ်တင်း ပွႆးၸႃးသေ လုၵ်ႉတၢင်း 105 လၵ်း ၶဝ်ႈမႃးတၢင်း ၵိၼ်းသၢၼ်းၵျေႃႉၼႆႉ ပွႆးၸႃးၶဝ်သမ်ႉ တူၺ်းတူၺ်းႁေ ဢဝ်ၵႃးၵမ်ႈၽွင်ႈ မႃးလူင်းတီႈ ၸွၼ်ႉၸေႃႇၼႆႉၼေႃႈ ပေႃးယဝ်ႉ ပၼ်မၢႆ တူဝ်းၵိၼ်တီႈၼၼ်ႉသေ တီႈလႂ် လွတ်ႈၵေႃႈ ႁႂ်ႈႁေႃႈၶဝ်ႈၵႂႃႇၸွမ်းလႄႈ တၢင်ႇၵေႃႉ လႆႈၼွၼ်းသွင်သၢမ်ၶိုၼ်းယဝ်ႉ ၸင်ႇၵွႆႈ ထိုင်ၸႄႈၵဝ်ႇ။ ပေႃးၶႂ်ႈၸဵဝ်းၽႅဝ်ၵေႃႈ တေလႆႈပၼ်ပွႆးၸႃးၶဝ် ၵေႃႉၼိုင်ႈလမ်းၼႆႉ 200,000 ထိုင် 300,000 ၼႃႇ။ ၵူၺ်းၵႃႈ လႆႈလၢတ်ႈဝႆႉလူင်ႈၼႃႈဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈမီးပုၼ်ႈၽွၼ်းၵေႃႉၼိုင်ႈလၢတ်ႈဝႃႈ ၵႃးလမ်းၼိုင်ႈၼႆႉ လႆႈၵိုတ်းၵူတ်ႇထတ်းတူၺ်း တီႈ 105 လၵ်း သုၼ်ၵႃႉၶၢႆၼၼ်ႉသေ တႃႇတေၽႅဝ်တီႈၸႄႈၵဝ်ႇ သူၺ်ႇလီၼၼ်ႉၼႃႇ တေႁိုင်မွၵ်ႈ 20 ဝၼ်းၸိူဝ်းၼႆႉ။ ၼႂ်းၵႄႈၵၢင်ၼႆႉ ၵမ်ႈၽွင်ႈၵေႃႈဝႃႈ လႆႈမွၼ်းငိုၼ်း ဝႃႈသင်ဝႃႈၸိူဝ်းၼႆႉယူႇ။ လွင်ႈၼႆႉၵေႃႈ ၽၢႆႇၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်သေ ၵႄႈလိတ်ႈပၼ်ႁႃယူႇၼႆယဝ်ႉ။ ၸွမ်ၽွင်းလူင် ၸူဝ်ႈၽွင်းယၢမ်း ဢၼ်ၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 ၽႄႈလၢမ်းယူႇၼႆႉ ယွၼ်ႉဝႃႈ လႆႈၵူတ်ႇထတ်းပၢႆးယူႇလီ ၵူၼ်းႁေႃႈၵႃး ၵူတ်ႇထတ်းၵုၼ်ႇၵႃႉၶၢႆၼိူဝ်ၵႃး ၸွမ်းလၢၼ်ႇ ၵူတ်ႇထတ်းၵူႈတီႈတီႈ ၵႃးတၢင်ႇၵုၼ်ႇၵူႈလွင်ႈ မွၵ်ႈ 1000 လမ်း ဢၼ်လုၵ်ႉတၢင်ႇတီႈ လႅၼ်ၵူႈတီႈတီႈသေ တေၵႂႃႇသူင်ႇၵုၼ်ႇတၢင်းမူႇၸေႊ မိူင်းၶႄႇၼၼ်ႉၼႃႇ လႆႈၵိုတ်းပႂ်ႉ သႅၼ်ႇထႅဝ်ဝႆႉ ၼိူဝ်သဵၼ်ႈတၢင်းလူင် မူႇၸေႊ လႃႈသဵဝ်ႈ လၢႆလၢႆဝၼ်း ဝႃႈၼႆ။ ၸူဝ်ႈၽွင်းတၢင်းပဵၼ် ၶူဝ်ႊဝိတ်ႉ 2019 ၽႄႈလၢမ်းသေ မိူင်းၶႄႇ ပိၵ်ႉဢိုတ်းလၢၼ်ႇ ၵူတ်ႇထတ်းႁၢဝ်ႈႁႅင်းမႃး ၼႆယဝ်ႉ။ ၼိုင်ႈဝၼ်းလႂ် ၵႃးတၢင်ႇၵုၼ်ႇ ၶဝ်ႈၵႂႃႇၼႂ်းမိူင်းၶႄႇလႆႈ 40 ထိုင် 50 လမ်းၵူၺ်းယဝ်ႉလႄႈ လႆႈၸႂ်ႉၶၢဝ်းယၢမ်း တီႈဢေႇသုတ်း 20 ဝၼ်းၼႃႇ ၸင်ႇတေထိုင်ၼႂ်းမိူင်းၶႄႇၼႆယဝ်ႉ။ ယွၼ်ႉၼၼ်လႄႈ ၵႃႈၶၼ်ၵႃးတၢင်ႇၵုၼ်ႇ ၵႃႈၼမ်ႉမၼ်းလူတ်ႉၵႃး ၵႃႈၵိၼ် ၵႃႈယႅမ်ႉ ၸိူဝ်းၼႆႉၵေႃႈ တူဝ်းၶိုၼ်ႈသုင်မႃးၼႆယဝ်ႉ။ ၸဝ်ႈၵႃးတၢင်ႇၵုၼ်ႇၵေႃႉၼိုင်ႈလၢတ်ႈဝႃႈ သင်ဝႃႈၽူႈမီးပုၼ်ႈၽွၼ်းႁဝ်းၶဝ် ၸတ်းၵၢၼ်လီလီ ဢမ်ႇပၼ်ၵႃးတၢင်ႇလမ်း မႃးတတ်းၼႃႈ ၸိူင်ႉၼႆတႄႉ ၵႃးႁဝ်းၵေႃႈ တေဢမ်ႇလႆႈပႂ်ႉႁိုင်။ ဢၼ်ၶၼ်ၵႃႈၵႃးၶိုၼ်ႈသုင်ႁႅင်းၼႆႉၵေႃႈ ယွၼ်ႉပိူဝ်ႈ လႆႈပႂ်ႉလၢႆဝၼ်း ၶၢဝ်းယၢမ်းမၼ်းႁိုင်ၵႂႃႇလႄႈ ၸင်ႇပဵၼ်ၵူၺ်း။ သင်ဢမ်ႇလႆႈပႂ်ႉႁိုင်ယဝ်ႉတႄႉ ၵႃႈၵႃးၵေႃႈ တေယွမ်းလူင်းၵႂႃႇယူႇၼႆယဝ်ႉ။ မိူဝ်ႈဢွၼ်တၢင်းၼႆႉ ၵႃႈၵႃးတၢင်ႇၵုၼ်ႇ လုၵ်ႉမူႇၸေႊ ထိုင်တႃႈၵုင်ႈၼႆႉ ၵႃႈၵႃး 12 မၢၵ်ႇၼိုင်ႈလမ်းလႂ် တူၵ်းမႅၼ်ႈသၢင်ႈငိုၼ်း 14 သႅၼ်၊ ၵႃး 22 မၢၵ်ႇၼိုင်ႈလမ်း ၵႃႈၵႃးၼႂ်းၵႄႈၵၢင် 23 သႅၼ် ထိုင် 24 သႅၼ် ၸိူဝ်းၼႆႉ ဝႃႈၼႆ။ ၵူၺ်းၵႃႈ မိူဝ်ႈလဵဝ် ၵႃႈၵႃးတၢင်ႇၵုၼ်ႇ 12 မၢၵ်ႇၼိုင်ႈလမ်းၼႆႉ ၵႃႈၵႃးၶိုၼ်ႈသုင်ထိုင် 32 သႅၼ် ထိုင် 33 သႅၼ်ၼႃႇ။ ၵႃး 22 မၢၵ်ႇၼိုင်ႈလမ်းၼႆႉ ၵႃႈၵႃးၶိုၼ်ႈသုင်ထိုင် 45 သႅၼ် ထိုင် 46 သႅၼ် ၼႆယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇယိင်းႁဝ်း တီႈၶၢဝ်ႇၶွင် ဝႅပ်ႉသၢႆႉတႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၵႃးတၢင်ႇၵုၼ်ႇၼႆႉၼေႃႈ ၵႃးတၢင်ႇၵုၼ်ႇ ၵႃႉတၢင်းၶၢႆ တီႈၼႂ်းမိူင်းသၼ်လွႆၸိုင်ႈတႆးၶႃႈ တႃႇတေၶဝ်ႈၵႂႃႇၼႂ်းမိူင်းၶႄႇ ယၢမ်းလဵဝ် ဢမ်ႇငၢႆႈၼႆႉၼေႃႈ ၸႂ်ႉၶၢဝ်းတၢင်း မွၵ်ႈ 20 ဝၼ်းၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ၵႃႈၵႃးတၢင်ႇၵုၼ်ႇလႄႈ ၶၼ်ၵုၼ်ႇၵႃႉတၢင်းၶၢႆၼႆႉၵေႃႈ တူဝ်းၶိုၼ်ႈမႃးပဵၼ်သွင်ပုၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈ ၽွင်းယၢမ်းမိူဝ်ႈလဵဝ် ပဵၼ်ၽွင်းယၢမ်းၶူဝ်ႊဝိတ်ႉ 2019 တိုၵ်ႉၽႄႈလၢမ်းဝႆႉယူႇၼႆႉၼေႃႈ။ ဢၼ်ၼႆႉၵေႃႈ တၢင်းၽၢႆႇၸဝ်ႈၼႃႈတီႈမိူင်းၶႄႇၶဝ် ၵူတ်ႇထတ်းလွင်ႈပၢႆးယူႇလီ ၵူၼ်းႁေႃႈၵႃးၵေႃႈလီ ၵူတ်ႇထတ်းပႃး ၶူဝ်းတီႈၼႂ်းၵႃးၼႆႉၼေႃႈ ၶူဝ်းတီႈဢၼ်လုၵ်ႉၼႂ်းမိူင်းသၼ်လွႆၸိုင်ႈတႆးၶႃႈသေလႄႈ ၶဝ်ႈၵႂႃႇတီႈမိူင်းၶႄႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လူၺ်ႈလွင်ႈ ၵၢၼ်ၵႃႉၶၢႆၼႆႉၼေႃႈ ၵေႃႈလႆႈဝႃႈ မီးပၼ်ႁႃဝႆႉယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉဝႃႈ ၽွင်းယၢမ်းမိူဝ်ႈလဵဝ် တၢင်းမိူင်းၶႄႇ ပိူၼ်ႈပၼ်ၶဝ်ႈ ၼိုင်ႈဝၼ်းလႂ် 40 ထိုင် 50 လမ်းၵူၺ်းၼႆႉၼေႃႈ။ ၵူၺ်းၵႃႈ တေလႆႈဝႃႈ ၼပ်ႉႁူဝ်ပၢၵ်ႇၵေႃႈဝႃႈလႆႈၶႃႈ လုၵ်ႉမိူင်းသၼ်လွႆၸိုင်ႈတႆးၶႃႈသေလႄႈ ၶဝ်ႈၵႂႃႇမိူင်းၶႄႇၼႆႉၼေႃႈ။ ၵူႈဝၼ်းၼႆႉ ဢမ်ႇဝႃႈတေပဵၼ် ၵုၼ်ႇၵႃႉတၢင်းၶၢႆ မၢၵ်ႇၶဝ်ႈတဝ်ႈၼမ်ႉၼႆႉၵေႃႈ သူင်ႇၵႂႃႇၶၢႆတီႈမိူင်းၶႄႇ ၵမ်ႈၼမ်ၶႃႈ။ ဢေႃႈၶႃႈ ၵေႃႈယွၼ်ႉဝႃႈ လွင်ႈတၢင်းမၼ်းပဵၼ်ဝႆႉၸိူင်ႉၼၼ်ၼႆႉၼေႃႈ ၵေႃႈဝႃႈ ပဵၼ်ၽွင်းယၢမ်းၶူဝ်ႊဝိတ်ႉ 2019 တိုၵ်ႉၽႄႈလၢမ်းဝႆႉယူႇၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ပီႈၼွင်ႉၵူၼ်းၵႃႉၵူၼ်းၶၢႆၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇဝႆႉယူႇယၢမ်းလဵဝ်ၼႆႉၼေႃႈ တႃႇတေၶဝ်ႈၵႂႃႇၼႂ်းမိူင်းၶႄႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ၼႆႉၵေႃႈပဵၼ်တပ်ႉသိုၵ်းၸိုင်ႈတႆးၶႃႈ RCSS/SSA ၼႆႉၼေႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း မိူဝ်ႈဝႃး ဝၼ်းထီႉ 18 လိူၼ်ထူၼ်ႈ 11 2020 ၶႃႈ လိူၼ် 12 လွင်ႈ 4 ၶမ်ႈ ပီတႆးၵေႃႈ 2114 ၼီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈပေႃႈမႄႈၵူၼ်းမိူင်း ၶွၼ်ႈၶဝ်ႈၽုမ်ႇၶဝ်ႈၼႆႉၼႃႇ ၼႂ်းၼႃႈတီႈၵုမ်းၵမ် တီႈၼိုင်ႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ပွတ်းၸၢၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးၶႃႈ ၸွႆႈထႅမ်ပေႃႈမႄႈၵူၼ်းမိူင်းမႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ တေလႆႈဝႃႈ ဢမ်ႇဝႃႈတေပဵၼ် ထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး ၸဝ်ႈၵႂႃႇၸိူဝ်းၼႆႉၵေႃႈ ႁဵတ်းမႃးယူႇတႃႇသေႇၼႆႉၼေႃႈ။ ၼႂ်းပေႃႈမႄႈၵူၼ်းမိူင်းၶႃႈ ပေႃးတေမီး လွင်ႈတၢင်း ၵမ်ႉထႅမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းမိူင်းၼႆႉၵေႃႈ ၸွႆႈၵူၼ်းသိုၵ်း ၵူၼ်းသိုၵ်းၵေႃႈ ၸွႆႈၵူၼ်းမိူင်းၶႃႈ။ ၵေႃႈဝႃႈ ႁဝ်းၶႃႈပဵၼ် သိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ၵေႃႈလူဝ်ႇလႆႈၸွႆႈထႅမ်ၸိူဝ်ႉၶိူဝ်းလႄႈ ပီႈၼွင်ႉႁဝ်းၶႃႈ တီႈဢၼ်ပဵၼ်လုၵ်ႈလၢၼ် ပေႃႈမႄႈၵူၼ်းမိူင်းသေလႄႈ မႃးႁဵတ်းသိုၵ်းၼႆႉၼေႃႈ။ သင်ဝႃႈၶႃႈဢမ်ႇၸွႆႈၵၼ်ၼႆၵေႃႈ တေလႆႈထူပ်းတၢင်းယၢပ်ႇၽိုတ်ႇယူႇၼႆႉၼေႃႈ။ ၵေႃႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တႃႇတေၵႃႉၶၢႆၼၼ်ႉၵေႃႈ ၵႂႃႇၵႂႃႇမႃးမႃးၼႆႉၵေႃႈ ဢမ်ႇငၢႆႈၼႆႉၼေႃႈ။ တႃႇတေႁဵတ်းၵၢၼ်ႁဵတ်းငၢၼ်းၵေႃႈ ႁႃၵူၼ်းယၢပ်ႇဝႆႉၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ် မီးငိုၼ်းၵေႃႈ ဢမ်ႇမီးၵူၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇပၢင်တိုၵ်းၼႆႉၼေႃႈ။ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းပၢင်သၢႆး ၸိုင်ႈတႆးပွတ်းႁွင်ႇၶႃႈ။ သိုၵ်းမၢၼ်ႈလႄႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ပဵၼ်ပၢင်တိုၵ်းၵၼ် ဝၼ်းလဵဝ် သွင်ဢွင်ႈတီႈ ၼႂ်းၸႄႈဝဵင်းပၢင်သၢႆး ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ။ ၽၢႆႇသိုၵ်းၶၢင်ၶဝ်ဝႃႈတႄႉ ယွၼ်ႉသိုၵ်းမၢၼ်ႈၶဝ်ႈၼႂ်းၼႃႈတီႈလႅၼ်လိၼ်လႄႈ သဵင်ၵွင်ႈၸင်ႇတႅၵ်ႇၼႆယဝ်ႉ။ သိုဝ်ႇၶၢဝ်ႇဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 2020 လိူၼ် 12 မႂ်ႇ 3 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းပၢႆ သိုၵ်းမၢၼ်ႈ တပ်ႉမ 88 လႄႈ တပ်ႉၵွင်ၵဝ်ႈ ၽၢႆႇတႂ်ႈၵုမ်းၵမ် တပ်ႉၸုမ်း 6 KIA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼမ်ႉတီႈ ဢိူင်ႇၼမ်ႉတီႈ။ ယၢမ်းဝၢႆးဝၼ်း 2 မူင်းၼၼ်ႉသမ်ႉ သိုၵ်းမၢၼ်ႈ တပ်ႉမ 99 လႄႈ တပ်ႉၵွင် 36 ၽၢႆႇတႂ်ႈၵုမ်းၵမ် တပ်ႉၸုမ်း 6 KIA ပိုတ်းယိုဝ်းၵၼ်ထႅင်ႈ တီႈႁိမ်းဝၢၼ်ႈပၢင်သၢႆး ဢိူင်ႇၽႃၽိူၵ်ႇ ၸႄႈဝဵင်းပၢင်သၢႆး ၸႄႈတွၼ်ႈမူႇၸေႊ ၼႆယူႇယဝ်ႉ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ယၢမ်းၵၢင်ၼႂ် သဵင်ၵွင်ႈတႅၵ်ႇၵႅပ်ႉၼိုင်ႈ တီႈၽၢႆႇၸၢၼ်းၸႄႈလၢၼ်ႉ ၸႄႈဝဵင်းမူႇၸေႊလႄႈ ဢမ်ႇႁူႉဝႃႈပဵၼ်ၸုမ်းလႂ် ပိုတ်းယိုဝ်းၵၼ်ဝႃႈၼႆ။ မိူဝ်ႈဝၼ်းထီႉ 28 2020 ၼၼ်ႉၵေႃႈ သိုၵ်းမၢၼ်ႈတင်း တပ်ႉသိုၵ်းၶၢင် KIA ပဵၼ်ပၢင်တိုၵ်းၵၼ် တီႈဝၢၼ်ႈၼမ်ႉတဝ်း ဝၢၼ်ႈၼွင်ယၢင်း ထုင်ႉမိူင်းပေႃး ၸႄႈဝဵင်းပၢင်သၢႆးလႄႈ ၽၢႆႇသိုၵ်းမၢၼ်ႈ တၢႆမၢတ်ႇၸဵပ်းၼမ်ၼႆယဝ်ႉ။ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းလိုဝ်ႈလွင်ႈတူင်ႉၼိုင်သိုၵ်း ၵိုတ်းတိုၵ်းၽၢႆႇလဵဝ်ဝႆႉ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 11 ထိုင်ဝၼ်းထီႉ 30 လိူၼ်ထူၼ်ႈ 11 တေႃႇထိုင်လိူၼ်သဵင်ႈၼႆသေတႃႉ သိုၵ်းမၢၼ်ႈတိုၵ်ႉမီးလွင်ႈၽိူမ်ႉတႅမ်ႈႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်မီးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ထႅင်ႈတင်းၼမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈတူင်ႉၼိုင်သိုၵ်းမၢၼ်ႈၼၼ်ႉ မၼ်းၵေႃႈဢမ်ႇတူင်ႉၼိုင်တႄႉၼႆႉၼေႃႈ။ သိုၵ်းမၢၼ်ႈ တေလႆႈဝႃႈ ပႅတ်ႉလႅၼ်ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၸၢဝ်းလူၵ်ႈၵေႃႈဝႃႈလႆႈၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ် ၵူၺ်းတိုၵ်ႉၽိူမ်ႉထႅမ်ႁႅင်းသိုၵ်းၼႆႉၼေႃႈ ၶဝ်ႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ထႅင်ႈတင်းၼမ်တင်းလၢႆၼႆႉၼေႃႈ။ ဝႃႈတေပဵၼ် ၼႂ်းၼႃႈတီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၵေႃႈလီၼႆႉ ၼႂ်းၼႃႈတီႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း။ ဢေႃႈၶႃႈ ပၢင်တိုၵ်းပွၵ်ႈၵမ်းၼႆႉၼႆႉၼေႃႈ ၵေႃႈၼႂ်းဝၼ်းလဵဝ် ပဵၼ်ပၢင်တိုၵ်းၵၼ်ထိုင်သွင်ပွၵ်ႈၼႆႉၼေႃႈ။ ၵူၺ်းလွင်ႈမၢတ်ႇၸဵပ်းလူႉတၢႆ သိုၵ်းမၢၼ်ႈလႄႈ သိုၵ်းၶၢင် KIA ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈပေႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈသိုၵ်းမၢၼ်ႈ မီးလွင်ႈမၢတ်ႇၸဵပ်းလူႉတၢႆယူႇၶႃႈႁႃႉ ဢမ်ႇၼၼ် သိုၵ်းၶၢင် KIA မီးလွင်ႈမၢတ်ႇၸဵပ်းလူႉတၢႆယူႇႁႃႉ ဢၼ်ၼႆႉၵေႃႈ ႁဝ်းၶႃႈပႆႇလႆႈႁူႉတႅတ်ႈတေႃးၼႆႉၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈလုမ်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆႉၼေႃႈ။ သင်ပီႈၼွင်ႉႁဝ်းၶႃႈ ထုၵ်ႇၸႂ်ၼႆၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၶႃႈ။ တႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။